မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶဝ် သဵင်ဢိၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 4 4 လိူၼ် ပီ 2025 မီးလိၵ်ႈပိုၼ်ၽၢဝ်ႇ သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်းလႄႈ တရူၼ်း ပွႆႇမၢၵ်ႇတိုၵ်းၺႃး ၵူၼ်းမိူင်းတၢႆႁႃႈၵေႃႉ မၢတ်ႇၸဵပ်း 10 ၵေႃႉ ၼႂ်းၸႄႈဝဵင်းၼွင်ၶဵဝ်။ တင်ႈတႄႇဢဝ်ဝၼ်းထီႉ 21 3 လိူၼ် ပီ 2025 တေႃႇထိုင်ဝၼ်းထီႉ 1 4 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်းလႄႈ တရူၼ်း ပွႆႇမၢၵ်ႇတိုၵ်းၺႃး ၵူၼ်းမိူင်းတၢႆႁႃႈၵေႃႉလႄႈ မၢတ်ႇၸဵပ်း 10 ၵေႃႉ ႁိူၼ်းယေးၵူၼ်းဝၢၼ်ႈလူႉၵွႆ ၼပ်ႉႁူဝ်သိပ်း ၼႂ်းပိုၼ်ႉတီႈၸႄႈဝဵင်းၼွင်ၶဵဝ် ဢၼ်သိုၵ်းလွႆတဢၢင်း TNLA ၵုမ်းၵမ် ဢၼ်သိုၵ်းမၢၼ်ႈပိုတ်ႇၼႃႈသိုၵ်းၼႆႉ ပဵၼ်ဝၢႆးဢိင်ႇသၼ်ႇ ဢၼ်မီးလွင်ႈလူႉသုမ်းယႂ်ႇလူင် မိူဝ်ႈဝၼ်းထီႉ 28 3 လိူၼ် ပီ 2025 ၼၼ်ႉသေ တိုၼ်းဢေႇၼမ်ႉၸႂ်သိုၵ်းမၢၼ်ႈဝႃႈ ၶဝ်တင်ႈၸႂ်တႃႇႁႂ်ႈၼႃႈၶဝ်ယိၼ်းယၢဝ်းၵူၺ်း ဢမ်ႇတူၺ်းႁၼ်တၢင်းတုၵ်ႉယၢၵ်ႈၵူၼ်းမိူင်းထူပ်းၽေးလႄႈ ၸွႆႈၵႄႈၶႄတူၺ်းထိုင်ပၼ်သင်။ မိူဝ်ႈဝၼ်းထီႉ 21 3 လိူၼ် ပီ 2025 ယၢမ်းၵၢင်ၼႂ် သိုၵ်းမၢၼ်ႈဢဝ်ၶိူင်ႈမိၼ်ၸႅတ်ႉ ZY-12 ပွႆႇမၢၵ်ႇတီႈဝၢၼ်ႈလွၵ်ႉၽၢၼ်း ဢူမ်ႈမႆႉတီး ဢူမ်ႈမၢၵ်ႇၶႃးလႄႈ ၵျေႃႉၵျၢၼ်ႉသေ တိုၵ်းၺႃးႁိူၼ်းယေးၵူၼ်းဝၢၼ်ႈ လူႉၵွႆလၢႆလၢႆလင်။ မိူဝ်ႈဝၼ်းထီႉ 22 3 လိူၼ် ပီ 2025 သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇသီႇလုၵ်ႈ တီႈဝၢၼ်ႈဢူမ်ႈမၢၵ်ႇၶႃးသေ တိုၵ်းၺႃးၵူၼ်းဝၢၼ်ႈၵေႃႉၼိုင်ႈမၢတ်ႇၸဵပ်းလႄႈ ႁိူၼ်းယေးလူႉၵွႆလင်ၼိုင်ႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈၶိုၼ်းၶဝ်ႈၵုမ်းၵမ်လႆႈပိုၼ်ႉတီႈတွင်းၶမ်း ဢၼ်မီးတၢင်းၸၢၼ်းၸႄႈဝဵင်းၼွင်ၶဵဝ်ၼၼ်ႉ မိူဝ်ႈဝၼ်းထီႉ 25 3 လိူၼ် ပီ 2025 ၼႆယဝ်ႉ။ ဝၼ်းထီႉ 26 3 လိူၼ် ပီ 2025 ယၢမ်း 6 မူင်းႁူဝ်ၶမ်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇႁႃႈလုၵ်ႈ ၼိူဝ်ဝၢၼ်ႈဢူမ်ႈမၢၵ်ႇၶႃး သၢမ်သိူဝ်လႄႈ ဝၢၼ်ႈၺွင်ႇၶမ်း။ မၢၵ်ႇသွင်လုၵ်ႈတူၵ်းတႅၵ်ႇၼႂ်းဝၢၼ်ႈသၢမ်သိူဝ် တိုၵ်းၺႃးၵူၼ်းဝၢၼ်ႈသီႇၵေႃႉလႆႈလူႉတၢႆ ၸၢႆးသွင်ၵေႃႉ ယိင်းသွင်ၵေႃႉ ပဵၼ်ႁိူၼ်းလဵဝ်ၵၼ်လႄႈ ႁိူၼ်းၵူၼ်းဝၢၼ်ႈလႆႈလူႉၵွႆထႅင်ႈသီႇလင်။ မၢၵ်ႇထႅင်ႈသွင်လုၵ်ႈတူၵ်းတႅၵ်ႇတီႈဝၢၼ်ႈဢူမ်ႈမၢၵ်ႇၶႃး တိုၵ်းၺႃးၵူၼ်းဝၢၼ်ႈထႅင်ႈသီႇၵေႃႉမၢတ်ႇၸဵပ်းလႄႈ ႁိူၼ်းယေးလူႉၵွႆထႅင်ႈသီႇလင်။ မၢၵ်ႇထႅင်ႈလုၵ်ႈၼိုင်ႈတူၵ်းတႅၵ်ႇၼႂ်းဝၢၼ်ႈတူၼ်ႈၺွင်ႇၶမ်း တိုၵ်းၺႃးႁိူၼ်းၵူၼ်းဝၢၼ်ႈလူႉၵွႆသွင်လင်။ ဝၼ်းထီႉ 28 3 လိူၼ် ပီ 2025 ယၢမ်းဝၢႆးဝၼ်း မွၵ်ႈ 1 မူင်း ဝၢႆးဢိင်ႇသၼ်ႇယႂ်ႇလူင် ႁႅင်း 7.7 မႅၵ်ႉၵၼီႇၶျုတ်ႉ ႁႄႉဝဵင်းတႃႈလိူဝ်ႇယဝ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇပႅတ်ႇလုၵ်ႈ ၼိူဝ်ဝၢၼ်ႈၼွင်လႅင် ၼွင်လူင် တိုၵ်းၺႃးႁိူၼ်းယေး 10 လင်။ ဝၼ်းထီႉ 30 3 လိူၼ် ပီ 2025 ယၢမ်းၵၢင်ဝၼ်းတဵင်ႈ 12 မူင်း သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်းပွႆႇမၢၵ်ႇၼမ်ႉၼၵ်း 250 ပွင်ႇ ၼိူဝ်ဝၢၼ်ႈဢူမ်ႈမႆႉတီး တိုၵ်းၺႃးႁိူၼ်းယေးလူႉၵွႆလၢႆလၢႆလင်။ ဝၼ်းထီႉ 31 3 လိူၼ် ပီ 2025 ယၢမ်းၵၢင်ၼႂ် 10 မူင်းၶိုင်ႈ သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇၼိူဝ်ဝၢၼ်ႈၵျွၵ်ႉၵျၢၼ်ႉ တိုၵ်းၺႃးႁိူၼ်းယေးၵူၼ်းဝၢၼ်ႈသွင်လင်။ ဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၼႂ် 11 မူင်း သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇၼိူဝ်ဝၢၼ်ႈဢူမ်ႈမႆႉတီးလႄႈ ဝၢၼ်ႈသၢမ်သိူဝ် တိုၵ်းၺႃးၵူၼ်းဝၢၼ်ႈတၢႆၵေႃႉၼိုင်ႈလႄႈ ႁိူၼ်းယေးလူႉၵွႆၼိုင်ႈလင်။ ယၢမ်းၵၢင်ဝၼ်းၸမ်တဵင်ႈ 11 မူင်းပၢႆ 20 မိၼိတ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇၼိူဝ်ဝၢၼ်ႈတွင်ႇလႃႉ ႁိမ်းတွင်းၶမ်း တိုၵ်းၺႃးၵူၼ်းဝၢၼ်ႈႁႃႈၵေႃႉမၢတ်ႇၸဵပ်း ႁိူၼ်းယေးလူႉၵွႆသွင်လင်။ မွၵ်ႈၶၢဝ်းယၢမ်းလဵဝ်ၵၼ် သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇၼိူဝ်ဝၢၼ်ႈၶူၵ်ႉၼမ်ႉလႄႈ ဝၢၼ်ႈလွႆၶၢင် တိုၵ်းၺႃးႁိူၼ်းယေးၵူၼ်းဝၢၼ်ႈလၢႆလၢႆလင်လူႉၵွႆ။ ၶၢဝ်ႇၼႆႉဢဝ်မႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈလွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။